မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉ လႄႈ တႆးၵေႃႉႁၵ်ႉၵူႈၵေႃႉၶႃႈၼႃႈ တီႈႁၵ်ႉလႄႈၼပ်ႉထိုဝ် ပီႈၼွင်ႉၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ ၶၢဝ်းယၢမ်း ၶူးမိူင်းလီ လႆႈမႃးၽူပ်ႉပီႈၼွင်ႉႁဝ်းၶဝ် လႆႈမႃးဢုပ်ႇလွင်ႈပၼ်တၢင်းႁူႉ ဢၼ်ၵွပ်ႈလွင်ႈလူၺ်ႈမၢႆၽူင်း မၢႆၸၢၵ်ႈလၢတ်ႈၼႆႉၶႃႈၼေႃႈ။ ၼိုင်ႈဝၼ်းၼႆႉ ၶႃႈလႆႈဝၼ်း 15 မိၼိတ်ႉၵူၺ်းၼႃႇႁႃႉ။ ၶၢဝ်းယၢမ်း 15 မိၼိတ်ႉ မိူဝ်ႈဝႃးၶႃႈၵေႃႈဢုပ်ႇၼမ်ၵႂႃႇလႄႈ ၶဝ်ၵေႃႈတတ်းၵႂႃႇၼႃႇ။ ပေႃးၶႃႈလၢတ်ႈယၢဝ်း ပေႃးၶၢဝ်းယၢမ်းမၼ်းမူတ်း မၼ်းၵေႃႈၵိုတ်းၵႂႃႇၵေႃႉလဵဝ်မၼ်းၼႃႇ မၼ်းဢမ်ႇတၼ်းလႆႈမူတ်းၼႃႇ။ တွင်ႈၼႅတ်ႈလၢတ်ႈ တွင်ႈၼႅတ်ႈဢုပ်ႇပီႈၼွင်ႉၶဝ်ၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ မိူဝ်ႈၼႆႉၵေႃႈ 15 ၼႃးထီး ႁႂ်ႈပဵၼ်ယၢမ်းမီးငိုၼ်းမီးၶမ်းၼႃႇ ယၢမ်းမီးငိုၼ်းမီးၶမ်း ယၢမ်းလႆႈတၢင်းႁူႉ ႁႂ်ႈလႆႈတၢင်းႁူႉၼမ်ၼမ် ႁႂ်ႈလႆႈပဵၼ်ဢၼ်လွၼ်ႉ ဢၼ်လွၼ်ႉၼေႃႈ။ ပေႃးပဵၼ်တူၼ်ႈမႆႉၵေႃႈ ပိူၼ်ႈဝႃႈလွၼ်ႉၼၼ်ႉၼႃႇ လွၼ်ႉမွၼ်းမၼ်းၼႆၼေႃႈ။ ႁႂ်ႈလႆႈၶၢဝ်းယၢမ်းလီလီ ဢဝ်တၢင်းႁူႉမႃးတွၼ်ႈၵၼ်ၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉတႄႉ တဵမ်ဝႆႉတီႈလႂ်ၼႃႇ တဵမ်ဝႆႉတီႈလႂ်ၶႃႈ။ လၢႆးၵၢၼ်သဵင် တူၺ်းမၢႆၸၢၵ်ႈလၢတ်ႈ တူၺ်းမၢႆၽူင်းၼႃႇ ပီႈၼွင်ႉတႆးတၢင်းမိူင်းၵွၵ်ႇဝႃႈ တူၺ်းပိူဝ်ႇထူဝ်းရသပ်းၼႆဝႃႈၼေႃႈ။ ပီႈၼွင်ႉမိူင်းၵွၵ်ႇ တူၺ်းပိူဝ်ႇထူဝ်းရသပ်းၼႃႇ။ ပီႈၼွင်ႉတႆးတွင်ႇၵျီးၶဝ် တႆးတွင်ႇၵျီးဝႃႈ တူၺ်းမၢႆၽူင်းၼႆၼေႃႈ။ ပီႈၼွင်ႉတႆးပၢင်လူင်ၼႃႇ တႆးပၢင်လူင်ဝႃႈ တူၺ်းမၢႆၸၢၵ်ႈလၢတ်ႈၼႃႇ တူၺ်းမၢႆၸၢၵ်ႈလၢတ်ႈ တူၺ်းမၢႆၸၢၵ်ႈလၢတ်ႈၼႆၶႃႈၼေႃႈ။ ပီႈၼွင်ႉတႆး တွၼ်ႈၼိုင်ႈလႄႈတွၼ်ႈၼိုင်ႈ ၸႂ်ႉမိူၼ်ၵၼ်ၼႃႇ။ ပီႈၼွင်ႉတႆးပွတ်းၵၢင်ဝႃႈ တူၺ်းမၢႆၸၢၵ်ႈလၢတ်ႈၼႃႇ တူၺ်းမၢႆၸၢၵ်ႈလၢတ်ႈ။ ပီႈၼွင်ႉတႆးဝၼ်းတူၵ်းၼႃႇ တီႈမိူင်းတႆးပွတ်းတူၵ်း ၸပ်းၵႂႃႇတၢင်းယုမ်ႇမပိၼ်ႇ တၢင်းၸပ်းမိူင်းမၢၼ်ႈၼႃႇ မၼ်းၸမ်မၢၼ်ႈ ၶဝ်ၵေႃႈႁွင်ႉၸွမ်းမၢၼ်ႈ မၢၼ်ႈၵေႃႈဝႃႈၽူင်း တႆးၵေႃႈဝႃႈ တူၺ်းမၢႆၽူင်း တူၺ်းၼမ်ႇပၢတ်ႈၽူင်း။ ပီႈၼွင်ႉတႆးမိူင်းၵွၵ်ႇၼႃႇ တႆးမိူင်းၵွၵ်ႇ တႆးၵဵင်းမႆႇၶဝ်ဝႃႈ တူၺ်းပိူဝ်ႇထူဝ်းရသပ်း တူၺ်းပိူဝ်ႇထူဝ်းရသပ်းၼႃႇ ပဵၼ်ၸိူင်ႉၼႆၶႃႈ တူၺ်းပိူဝ်ႇထူဝ်းရသပ်း တူၺ်းမၢႆၽူင်း တူၺ်းမၢႆၸၢၵ်ႈလၢတ်ႈၼႃႇ လၢႆးၵၢၼ်သဵင်ၼႃႇ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉ မႃးတေႃႇဢၼ်မိူဝ်ႈဝႃးၶႃႈ တီႈႁၢႆၵၼ် တီႈဢၼ်ႁၢႆၵၼ်ၼၼ်ႉ 2 ၼႃႇ 8 9 5 8 2 8 9 5 8 2 8 9 1 5 ၼၼ်ႉပဵၼ်မၢႆၸၢၵ်ႈ မၢႆၽူင်းသထေး မၢႆၽူင်း မီးငိုၼ်းၼမ်။ ပေႃးၽႂ်လႆႈၸႂ်ႉ ပဵၼ်သထေး ပဵၼ်ၵူၼ်းမီးငိုၼ်းၼမ် ၶမ်းၼမ်။ မိူဝ်ႈၼႆႉၵေႃႈ မႃးသိုပ်ႇတေႃႇ လွင်ႈၵူၼ်းၵႃႉ။ ပေႃးပဵၼ်ၵူၼ်းၵႃႉၼႆႉ ပေႃႈၵႃႉၵေႃႈယဝ်ႉ မႄႈၵႃႉၵေႃႈယဝ်ႉ ၵူၼ်းၶၢႆၶူဝ်းၼႆႉ လူဝ်ႇလႆႈမေႃၵပ်းသိုပ်ႇပိူၼ်ႈ။ ပေႃးပိူၼ်ႈၶဝ်ႈမႃး မႂ်ႇသုင်ၶႃႈ လူဝ်ႇသင်ၶႃႈ တူၺ်းၶႃႈလႄႈ ၶႃႈလႆႈသင်ၶႃႈ ၼႃႇ မိူဝ်ႈၼႆႉမႃးၸွႆႈသင်ၽွင်ႈၶႃႈ ၼႃႇ မီးတၢင်းၶၢႆတဵမ်ႁိူၼ်းၼႆႉ မီးတၢင်းၶၢႆတဵမ်လၢၼ်ႉၼႆႉ ႁဝ်းၶႃႈလူဝ်ႇမေႃႁပ်ႉတွၼ်ႈ ၵူၼ်းဢၼ်ၶဝ်ႈမႃးၼၼ်ႉ လူဝ်ႇယုမ်ႉႁႄလၢတ်ႈတေႃႇလီလီ လၢတ်ႈဝဝ်ဝဝ် ႁႂ်ႈယိၼ်းၵေႃႈလႆႈၼႃႇ လၢတ်ႈသဵင်ဝၢၼ်ဝၢၼ်ၼႃႇ မၢင်ၵေႃႉၼႆႉ လၢတ်ႈပၢၵ်ႇၸႃႉသဵင်ၸၢင် မၼ်းလီထွမ်ႇ တွင်ႈမေႃလၢတ်ႈမေႃၸႃ။ သူပ်းၼႆႉၶႃႈၼႃႇ ပဵၼ်ၵၢၵ်ႇသေႃးငိုၼ်း ၵၢၵ်ႇသေႃးၶမ်း။ သူပ်းၼႆႉ ပဵၼ်ငိုၼ်းပဵၼ်ၶမ်းၼႃႇ။ လိၼ်ႉၼႆႉ ပဵၼ်ၵၢၵ်ႇသေႃးမိူင်း ၵၢၵ်ႇသေႃးၶမ်း ၵၢၵ်ႇသေႃးငိုၼ်း ၵၢၵ်ႇသေႃးဢွင်ႇမႅင်ႇၵူႈမဵဝ်းၶႃႈၼႆႉ။ သူပ်းႁဝ်းၶႃႈ လိၼ်ႉႁဝ်းၶႃႈၼႆႉ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းလူဝ်ႇမေႃလၢတ်ႈမေႃၸႃ မေႃဢုပ်ႇၼႃႇ မေႃဢုပ်ႇ မေႃၵပ်းသိုပ်ႇပိူၼ်ႈ။ မိူဝ်ႈႁဝ်းၶႃႈယူႇႁူင်းႁဵၼ်းၼႆႉ ၶူးသွၼ်ဝႃႈ လွင်ႈယဵၼ်ႇငႄႈၼႃႇ တူဝ်ယဵၼ်ႇငႄႈ ဢၼ်ဝႃႈၼၼ်ႉ ႁႂ်ႈမေႃလၢတ်ႈမေႃၸႃၼႃႇ။ တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ ဢၼ်ဝႃႈမီးတၢင်းၼပ်ႉထိုဝ်ပိူၼ်ႈၼႃႇ မီးတၢင်းယုမ်ႇယမ်ၼပ်ႉထိုဝ်ပိူၼ်ႈ တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ။ သူပ်းယဵၼ်ႇငႄႈ ဢၼ်ဝႃႈၼၼ်ႉ မေႃလၢတ်ႈမေႃၸႃၼႃႇ။ တူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ။ ၽၢင်ႁၢင်ႈယဵၼ်ႇငႄႈၼႃႇ ၽၢင်ႁၢင်ႈယဵၼ်ႇငႄႈၵေႃႈ ပေႃးႁၼ်ပိူၼ်ႈမႃးၼႆၵေႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ။ ဢေႃႈ မိူဝ်ႈၼႆႉမႃး မီးတၢင်းလူဝ်ႇၸိူင်ႉႁိုဝ်ၶႃႈ ၶႃႈလႆႈသင်ၶႃႈ။ မိူဝ်ႈၼႆႉ တေမႃးၸွႆႈႁင်းၽွင်းၶႃႈၼႃႇ။ ႁဝ်းမီးတၢင်းၶၢႆတဵမ်ႁိူၼ်း မီးတၢင်းၶၢႆတဵမ်လၢၼ်ႉ တူၺ်းလွႆးလွႆးၶႃႈ လိူၵ်ႈတူၺ်းလွႆးလွႆးၶႃႈၼႃႇ။ လူဝ်ႇမေႃၵပ်းသိုပ်ႇၵူၼ်းၶႃႈ။ ၵူၼ်းဢၼ်ၶဝ်ႈမႃးၼၼ်ႉ ပိူၼ်ႈမီးငိုၼ်းႁႂ်ႈမႃးၸူးႁဝ်းၼႃႇ၊ ႁဝ်းသမ်ႉမီးၶူဝ်းႁႂ်ႈဝၢင်းၶၢႆ ၼင်ႇႁိုဝ်တေၶၢႆလႆႈ ၼင်ႇႁိုဝ်တေၶၢတ်ႇၼၼ်ႉ ႁဝ်းလူဝ်ႇမေႃဢုပ်ႇပိူၼ်ႈ ႁဝ်းလူဝ်ႇမေႃလၢတ်ႈတေႃႇပိူၼ်ႈ မေႃဢုပ်ႇပိူၼ်ႈ မေႃလၢတ်ႈတေႃႇပိူၼ်ႈ မေႃၵပ်းသိုပ်ႇပိူၼ်ႈ။ ပေႃးၸိူင်ႉၼၼ် တေၵၢၼ်ၵႃႉၵၢၼ်ၶၢႆႁဝ်းၶႃႈ တေပဵၼ်ၵူၼ်းၶၢႆ ၶၢႆႁင်းၵေႃႈၶၢႆလီၼႃႇ ယွတ်ႈၶၢႆလႆႈၼမ်လိူဝ်ပိူၼ်ႈ။ ပိူၼ်ႈႁွင်ႉဝႃႈ မိုဝ်းငိုၼ်းမိုဝ်းၶမ်းၼႃႇ သူပ်းငိုၼ်းသူပ်းၶမ်းၼႃႇ။ မိူဝ်ႈၼႆႉ ႁဝ်းၶႃႈမႃးတွၼ်ႈတူဝ်ၼပ်ႉ တူဝ်ၼပ်ႉ ပေႃးၸႂ်ႉၼႂ်းမၢႆၸၢၵ်ႈလၢတ်ႈ ၸႂ်ႉၼႂ်းမၢႆၽူင်းၼႃႇ ပေႃးၸႂ်ႉၼႂ်းမၢႆၽူင်းဢႃႉ မေႃၵပ်းသိုပ်ႇပိူၼ်ႈ မေႃၵပ်းသိုပ်ႇ မေႃၶဝ်ႈႁႃပိူၼ်ႈ မေႃၵပ်းသိုပ်ႇပိူၼ်ႈၼႃႇ။ မၢႆၽူင်းၸိူဝ်းၼႆႉၼႆႉ တႃႇတေမေႃၵပ်းသိုပ်ႇပိူၼ်ႈ တႃႇတေမေႃၶဝ်ႈႁႃပိူၼ်ႈ တႃႇတေမေႃဢုပ်ႇပိူၼ်ႈၼႃႇ ၼၼ်ႉလႄႈ မၢႆၽူင်းၸိူဝ်းၼၼ်ႉလႄႈ ၸႂ်ႈမႆႈၶႃႈၼေႃႈ။ တေႃႇဢၼ်မိူဝ်ႈဝႃးၼၼ်ႉၶႃႈ တေႃႇဢၼ်မိူဝ်ႈဝႃး ပေႃးဝႃႈၶၢဝ်းယၢမ်းလႆႈ 15 မိၼိတ်ႉၵူၺ်းၼႃႇ မိူဝ်ႈၼႆႉၵေႃႈ 15 မိၼိတ်ႉၵူၺ်း တွင်ႈၼႅတ်ႈၶၢဝ်းယၢမ်း ၶၢဝ်းယၢမ်းမီးၵႃႈၶၼ် ၵႃႈၶၼ်ယႂ်ႇလိူဝ်ၶမ်းၶႃႈ ၶၢဝ်းယၢမ်းၼႆႉၼႃႇ ၶမ်းၼႆႉၵႃႈၶၼ်ၵႃႈႁိုဝ်ၵေႃႈၵႃႈၼၼ်ႉၵူၺ်း တႄႇဝႃႈၶၢဝ်းယၢမ်းၼႆႉၵႃႈၶၼ်မၼ်းယႂ်ႇလိူဝ်ၶမ်းၶႃႈ ၼႃႇ ၸႂ်ႈမႆႈၶႃႈၼေႃႈ။ ၼႂ်းပိူဝ်းထူဝ်းၵူႈပိူဝ်းၵူႈပိူဝ်းၼႆႉ ႁႂ်ႈမီးတူဝ်ႁႃႈၼႃႇ ပေႃးမီးတူဝ်ႁႃႈၼႆႉ ပွင်ႇဝႃႈမီးသတိ မီးသတိပၺ်ႇၺႃႇၼေႃႈ ယႃႇပေလိုမ်းၶႃႈ။ ပေႃးမီးတူဝ်ႁႃႈၼႆႉ ႁဝ်းဢမ်ႇလိုမ်းတူဝ်ၼႃႇ ႁဝ်းတေႁဵတ်းသင်ၵေႃႈႁဝ်းသတိ ႁဝ်းတေလၢတ်ႈသင်ၵေႃႈႁဝ်းသတိ တေမိူဝ်ႈလုၵ်ႉ မိူဝ်ႈၼင်ႈ မိူဝ်ႈယၢင်ႈ မိူဝ်ႈပႆ မိူဝ်ႈၶူဝ် မိူဝ်ႈႁူႉတူဝ်ၵေႃႈ ႁူႉတူဝ်ယဝ်ႉ ႁဝ်းမီးသတိတႃႇသေႇ။ ပေႃးႁဝ်းမီးသတိၼႆႉ ပွင်ႇဝႃႈမီးသတိ ႁႃႈၼႆႉ သတိပၺ်ႇၺႃႇၼႃႇ ဢမ်ႇလူင်ဢမ်ႇလိုမ်းၼႃႇ ဢမ်ႇလိုမ်းတူဝ်ၼႃႇ မီးသတိတႃႇသေႇ ၶုၵ်းၸႂ်လႆႈလွင်ႈလီတႃႇသေႇၼႃႇ။ ၵမ်းၼႆႉ တူဝ်ၼပ်ႉ ဢၼ်တီႈမေႃၵပ်းသိုပ်ႇပိူၼ်ႈၶႃႈၼေႃႈ 2442 ၼႃႇ မေႃလၢတ်ႈတေႃႇပိူၼ်ႈ မေႃၵပ်းသိုပ်ႇပိူၼ်ႈၶႃႈ 2442 2442 44 ၼႃႇ 44 46 46 64 64 1441 1441 2442 2662 4664 44 တီႈဢၢၼ်ႇၵႂႃႇထႅဝ်ၵမ်းမၼ်းတၢင်းၼၼ်ႉ 2442 44 46 64 ဢၼ်ၼႆႉပဵၼ်တူဝ်ယဵၼ်ႇငႄႈ တူဝ်ယဵၼ်ႇငႄႈဝႃႈ ပေႃးပိူၼ်ႈႁၼ်ႁဝ်းၵေႃႈ ပိူၼ်ႈၶႂ်ႈႁဵတ်းၵေႃႉႁဝ်း ပိူၼ်ႈၶႂ်ႈယူႇၸမ်ႁဝ်း ပိူၼ်ႈၶႂ်ႈမိုတ်ႈႁဝ်း ပိူၼ်ႈတူၺ်းႁဝ်းၼႆႉ လီႁၵ်ႉ လီၼပ်ႉထိုဝ် လီမိုတ်ႈ လီဢုပ်ႇၼႃႇ 2442 44 46 64 ဢၼ်ၼႆႉလီမိုတ်ႈၼႃႇ ပေႃးၽႂ်ႁၼ်ၼႆႉလီမိုတ်ႈ လီမိုတ်ႈ ၶႂ်ႈႁဵတ်းၵေႃႉၵမ်းလဵဝ် ၶႂ်ႈႁဵတ်းၵေႃႉ ၶႂ်ႈဢုပ်ႇ ၶႂ်ႈလၢတ်ႈတေႃႇၼေႃႈ မၼ်းပဵၼ်ၵူၼ်းၽၢင်ႁၢင်ႈ လီႁၵ်ႉ ယဵၼ်ႇငႄႈၼေႃႈ။ ဢၼ်တီႈလၢတ်ႈၵႂၢမ်း မေႃလၢတ်ႈမေႃၸႃၼေႃႈ မေႃလၢတ်ႈမေႃၸႃ မေႃၵပ်းသိုပ်ႇပိူၼ်ႈတင်းသူပ်းၵႂၢမ်း ပိယဝႃႇၸႃႇ လၢတ်ႈမဵတ်ႉတႃႇ မေႃလၢတ်ႈမေႃၸႃၽၢႆႇ ပိယဝႃႇၸႃႇ ဝႃႇၸႃႇၼႆႉပဵၼ်သူပ်းၵႂၢမ်း ပိယၼႆႉပဵၼ်မဵတ်ႉတႃႇၼႃႇ လၢတ်ႈသင်ၵေႃႈပဵၼ်မဵတ်ႉတႃႇၶႃႈ ၸိူဝ်းၼႆႉၶႃႈ။ ဢၼ်ၼႆႉ 1441 ၼႃႇ 1441 2442 2662 4664 လႄႈၵေႃႈ 44 ဢၼ်ၼႆႉပိူၼ်ႈဝႃႈ မေႃလၢတ်ႈမေႃၸႃၼႃႇ မေႃလၢတ်ႈမေႃၸႃၼႃႇ ဢူဝ်ႈ ၵူၼ်းၵေႃႉၼႆႉ မေႃလၢတ်ႈမေႃၸႃၼႃႇ မေႃဢုပ်ႇမေႃလၢတ်ႈၼႃႇ ၼႆၼေႃႈ မေႃဢုပ်ႇမေႃလၢတ်ႈတႄႉၼႆႉ ပဵၼ်ၵူၼ်းမေႃဢုပ်ႇမေႃလၢတ်ႈ။ မေႃဢုပ်ႇမေႃလၢတ်ႈၶႃႈ။ ၵမ်းၼႆႉ ပေႃးႁဵတ်းၵၢၼ်ၵႃႉၶၢႆ လူဝ်ႇမေႃဢုပ်ႇမေႃလၢတ်ႈ ၼေႃႈ၊ လူဝ်ႇမီးတူဝ်ယဵၼ်ႇငႄႈ ၸႂ်ယဵၼ်ႇငႄႈ သူပ်းယဵၼ်ႇငႄႈ ၽၢင်ႁၢင်ႈယဵၼ်ႇငႄႈ ၼႃႇ။ ပေႃးလုၵ်ႉမႃးၼႆႉ ႁႂ်ႈယၵ်ႉၸမ်ႈ၊ ပေႃးလုၵ်ႉမႃးၼႆႉ ႁႂ်ႈယၵ်ႉၸမ်ႈႁိုင်ႁိုင် လႄႈၵေႃႈ ဢုပ်ႇတူဝ်ၵဝ်ႇၼႆႉ တူၺ်းၸမ်ႈႁႂ်ႈဢုပ်ႇၶိုၼ်းဝႃႈ။ လၢႆးဢုပ်ႇၵူၼ်းၼႆႉ ဢုပ်ႇၸိူင်ႉႁိုဝ်ၼႆႉၼႃႇ၊ တူၺ်းၸမ်ႈႁႂ်ႈဢုပ်ႇ။ သူပ်းႁဝ်းလူဝ်ႇဝႆႉၸိူင်ႉႁိုဝ်၊ တႃႁဝ်းလူဝ်ႇဝႆႉၸိူင်ႉႁိုဝ်၊ သူပ်းႁဝ်းလူဝ်ႇဝႆႉၸိူင်ႉႁိုဝ်၊ တႃႁဝ်းလူဝ်ႇဝႆႉၸိူင်ႉႁိုဝ်၊ ၽၢင်ႁၢင်ႈႁဝ်းလူဝ်ႇဝႆႉၸိူင်ႉႁိုဝ်ၼႃႇ။ ယၵ်ႉၸမ်ႈႁႂ်ႈၵေႃႈ ႁဝ်းဢုပ်ႇတူဝ်ႁဝ်းၶိုၼ်းၼႃႇ၊ ႁဝ်းၽိုၵ်းဢုပ်ႇ ၽိုၵ်းလၢတ်ႈ ၽိုၵ်းတူၺ်း ၼႃႇ ႁဝ်းၽိုၵ်းဝႆႉ ႁဝ်းယူႇတီႈၼႃႈမၢၼ်ႇၸမ်ႈႁေ ၽိုၵ်းတိၵ်းတိၵ်း ႁဝ်းၶိုၼ်းလၢတ်ႈတေႃႇတူဝ်ႁဝ်းၼၼ်ႉၼႃႇ။ ပေႃးႁဝ်းၽိုၵ်းဝႆႉယဝ်ႉၼႆ ပေႃးႁဝ်းဢွၵ်ႇၵႂႃႇၼႂ်းလၢၼ်ႉ ပေႃးပိူၼ်ႈၶဝ်ႈမႃးၼႂ်းလၢၼ်ႉ ႁဝ်းၵေႃႈမေႃၵပ်းသိုပ်ႇပိူၼ်ႈ မေႃဢုပ်ႇပိူၼ်ႈၼႃႇ မေႃဢုပ်ႇပိူၼ်ႈ။ ၵမ်းၼႆႉ ၵၢၼ်ၵႃႉၵၢၼ်ၶၢႆၵေႃႈ လူဝ်ႇမေႃဢုပ်ႇမေႃလၢတ်ႈၵၼ်ယဝ်ႉၼႃႇ။ ယဝ်ႉမႃးထႅင်ႈ ၵၢၼ်မေႃလူ မေႃလူႁူးလႃး မေႃလူႁူးလႃးၵေႃႈ လူဝ်ႇမေႃလၢတ်ႈတေႃႇပိူၼ်ႈၶႃႈၼႃႇ။ ဢၼ်တႆးႁွင်ႉ သလႃႇပေႇတၢင်ႇၼၼ်ႉၼႃႇ ႁွင်ႉၸွမ်းၵႂၢမ်းမၢၼ်ႈ သလႃႇပေႇတၢင်ႇၼႃႇ။ သလႃႇပေႇတၢင်ႇၼႆႉ လူဝ်ႇမေႃလၢတ်ႈမေႃၸႃ လူဝ်ႇမီးၽၢင်ႁၢင်ႈၶႅမ်ႉ လူဝ်ႇမီးသိၼ် လူဝ်ႇမီးၵတိသဵတ်ႈၸႃႇ လူဝ်ႇမီးပိင်ႇၺႃႇတဵမ်တူဝ် လူဝ်ႇႁူႉၵူႈမဵဝ်းၼႃႇ တၢင်းႁူႉလူဝ်ႇႁူႉၵူႈမဵဝ်း လူဝ်ႇမီးၵတိသဵတ်ႈၸႃႇ လူဝ်ႇမီးသိၼ်မီးထမ်း လူဝ်ႇမီးၽၢင်ႁၢင်ႈဢၼ်ၶႅမ်ႉ တၢင်းႁဵတ်းဢၼ်လီ တၢင်းလၢတ်ႈဢၼ်လီၼႃႇ။ သလႃႇ ပိူၼ်ႈႁွင်ႉဝႃႈ မေႃလူ မေႃလူႁူးလႃးၼေႃႈ မေႃလူႁူးလႃး။ ဢၼ်ၼၼ်ႉ မၢႆၽူင်း မၢႆၽူင်းပုၼ်ႈတႃႇ သလႃႇပေႇတၢင်ႇ သလႃႇတႆႈတဵၼ်းဢၢင်း သလႃႇတူၺ်းၽၢႆႉ သလႃႇတူၺ်းလၢႆးမိုဝ်း သလႃႇပၢင်းၽီၶဝ်ႈၼႃႇ ၸဝ်ႈမိူင်းလူင် သလႃႇၵူႈမဵဝ်းဢႃႉ။ ပေႃးဝႃႈတိုၵ်ႉလူဝ်ႇလၢတ်ႈတေႃႇပိူၼ်ႈၼႆ ၸႂ်ႉတူဝ်ၼႆႉၶႃႈၼႃႇ ပဵၼ်ၽၢႆႇမေႃလၢတ်ႈမေႃၸႃ လႄႈၵေႃႈ မီးပၢႆးဝူၼ်ႉတီႈမႃးၸွမ်းဢၼ်ၸဝ်ႈထွတ်ႈၸဝ်ႈမျၢတ်ႈမႃးၸွႆႈ။ ၼမ်ႇပၢတ်ႈၽူင်းမေႃလူ ၼမ်ႇပၢတ်ႈၽူင်းသလႃႇ ၼမ်ႇပၢတ်ႈၽူင်းသြႃႇပေႇတၢင်ႇ ၵႃႇလႃႇတင်းလၢႆ ၸႂ်ႉတူဝ်ၼႆႉၶႃႈ။ တႅမ်ႈဝႆႉၶႃႈ။ 99 99 99 95 95 59 59 359 359 ၼႃႇ 359 919 919 ၼႃႇ 919 955 955 559 559 599 199 991 ၼႃႇ 199 991။ ဢၼ်ၼႆႉပဵၼ်ပုၼ်ႈတႃႇ သလႃႇ တီႈဢဝ်သူပ်းႁေလႄႈ ႁႃလဵင်ႉတွင်ႉ ဢဝ်သူပ်းႁေ ႁႃလဵင်ႉတွင်ႉ ႁႃလဵင်ႉလုၵ်ႈလဵင်ႉမေး ႁႃလဵင်ႉၼႃႈႁိူၼ်းတႃယေး ၸိူဝ်းၼႆႉ ဢဝ်သူပ်းႁေ ႁႃလဵင်ႉ။ ၵွပ်ႈပိူဝ်ႈဝႃႈ ပဵၼ်သလႃႇၵေႃႈ လူဝ်ႇမေႃလၢတ်ႈမေႃၸႃ လူဝ်ႇမေႃၵပ်းသိုပ်ႇပိူၼ်ႈ လူဝ်ႇမေႃပၼ်ႁႅင်းၸႂ်ပိူၼ်ႈ လူဝ်ႇလၢတ်ႈၵႂၢမ်းလီ ၵႂၢမ်းတီႈမီးမင်ႇၵလႃႇ လူဝ်ႇလၢတ်ႈဢၼ်ပဵၼ်လႆႈမၼ်း ယႃႇပေပႅတ်ႉပိူၼ်ႈ ယႃႇပေလႅၼ်ပိူၼ်ႈ ယႃႇပေၵူတ်ႉပိူၼ်ႈ ယႃႇပေလိင်ႇပိူၼ်ႈ ယႃႇပေလႅၼ်ပိူၼ်ႈ ယႃႇပေလွၵ်ႇပိူၼ်ႈ ယႃႇပေတဵၵ်းတဵင်ပိူၼ်ႈ လၢတ်ႈၸွမ်းၼႂ်းပေႇၼႂ်းၵျၢမ်း လၢတ်ႈၸွမ်းၼႂ်းထမ်း လၢတ်ႈၸွမ်းၼႂ်းသိၼ်ၼႂ်းထမ်း လၢတ်ႈၸွမ်းၼႂ်းပေႇၼႂ်းၵျၢမ်း လၢတ်ႈသိုဝ်ႈသိုဝ်ႈၵူၺ်းၼႃႇ လၢတ်ႈသိုဝ်ႈသိုဝ်ႈၵူၺ်း။ ၵႂၢမ်းသလႃႇၼၼ်ႉ သူပ်းၸႃးငႃးယမ် လၢတ်ႈၼမ်ႉပဵၼ်ၼမ်ႉ လၢတ်ႈၾႆးပဵၼ်ၾႆး ၸီႉၼမ်ႉပဵၼ်မႄႈ ၸီႉၼမ်ႉပဵၼ်ၼမ်ႉ ၸီႉၾႆးပဵၼ်ၾႆး။ ၵွပ်ႈပိူဝ်ႈဝႃႈမၼ်း ပူႇသလႃႇၼႆႉ ပူႇသလႃႇ မၢင်ၵေႃႉၵေႃႈပဵၼ်ၵူၼ်းယိင်းၼေႃႈ မႄႈသလႃႇ ပူႇသလႃႇယိင်း ပူႇသလႃႇၸၢႆးၶဝ်ၼႆႉ ၶဝ်လွတ်ႈၵႃႇထႃႇၼမ် ၼမ်ႉမၢၵ်ႇၼမ် ၼင်ႈသမႃႇထိၼမ် ယၢတ်ႇၼမ်ႉၽႄႈမဵတ်ႉတႃႇၵေႃႈၼမ်ၼႃႇ။ ၵွပ်ႈပိူဝ်ႈၼၼ်လႄႈ ၶဝ်ၸိူဝ်းၼႆႉ ပဵၼ်ၵူၼ်းမီးႁႅင်းၼင်ႇၶဝ်ၼႃႇ မီးႁႅင်း ပိူၼ်ႈဝႃႈႁႅင်း ၽုင်းတၶူဝ်းၼႆၵေႃႈၼေႃႈ ၵႂၢမ်းတႆးဝႃႈ ၽုင်းတၶူဝ်း ပဵၼ်ၵူၼ်းထႆးဝႃႈ လိတ်ႉ ပဵၼ်လိတ်ႉပဵၼ်တဵတ်ႇၼႃႇ ပဵၼ်လိတ်ႉပဵၼ်တဵတ်ႇ ပဵၼ်ဢီႈသင်ၼၼ်ႉၼႃႇ ဢမ်းၼၢတ်ႈၽၢႆႇႁႅင်း တင်းတီႈႁဝ်းဢမ်ႇၸၢင်ႈတူၺ်းႁၼ်လႆႈၼၼ်ႉၼႃႇၼေႃႈ။ ၵွပ်ႈပိူဝ်ႈ ပူႇသလႃႇ ပဵၼ်တၢင်ႇၶဝ် သြႃႇတႆႈတဵၼ်းတႆႈဢၢင်းၶဝ် သြႃႇတူၺ်းၽၢႆႉၶဝ်ၼႆႉ ၼႃႈတီႈၶဝ်ၼႆႉ ဝႆႈၽြႃးၼမ်ၼမ် လွတ်ႈၵႃႇထႃႇၼမ်ၼမ် ၼင်ႈသမႃႇထိၼမ်ၼမ် ၵျၢင်ႉတြႃးၵမ်သိၼ် ယၢတ်ႇၼမ်ႉၽႄႈမဵတ်ႉတႃႇ လၢတ်ႈၵႂၢမ်းလီၼႃႇ မၼ်းၸင်ႇလႆႈ ၸၼ်ၼႃႇ ၵူၼ်းတင်းလၢႆ ၶဝ်မႃးပၼ်ငိုၼ်းပၼ်ၶမ်းၶဝ်ၼမ်ၼမ်ၼေႃႈ။ ႁဵတ်းသင် ႁဵတ်းၵၢၼ်သင်ၵေႃႈလီၼႃႇ ႁႂ်ႈမီးသိၼ် မီးထမ်း မီးၵတိသဵတ်ႈၸႃႇ ႁဵတ်းမၢၼ်ႇမၢၼ်ႇ တၵ်းတူဝ်တွၼ်း ႁဵတ်းသိုဝ်ႈသိုဝ်ႈ ႁဵတ်းသိုဝ်ႈသိုဝ်ႈ ႁဵတ်းၸွမ်းပၵ်းပိူင် ၸီးၵၢၼ်း ႁဵတ်းၸွမ်းပေႇၸွမ်းၵျၢမ်း ႁဵတ်းၸွမ်းသိၼ်ၸွမ်းထမ်းၼႃႇ မၼ်းၵေႃႈၶိုၼ်ႈယႂ်ႇမႂ်ႇသုင်ၶႃႈ တိုၼ်းမၢၵ်ႈမီးၶႃႈ။ ၵေႃႈမၢႆၼပ်ႉ တၢင်းၵႃႉ မေႃၵပ်းသိုပ်ႇပိူၼ်ႈၼႃႇ မိူဝ်ႈၼႆႉၼေႃႈ လႄႈ မေႃၼပ်ႉ ပူႇသလႃႇ ၼၢႆးသလႃႇၼႃႇ သလႃႇယိင်း သလႃႇၸၢႆးၼႃႇ ၵေႃႈသွင်ၸုမ်းၶႃႈ။ မိူဝ်ႈၼႆႉ တေမႃးတွၼ်ႈ ပေႃႈမႄႈပီႈၼွင်ႉႁဝ်းၶဝ် တႆးၵေႃႉႁဝ်းၶဝ် ဢွၼ်ၵၼ်တႅမ်ႈဝႆႉႁေ ၵေႃႈ ၵႂႃႇလိူၵ်ႈၸႂ်ႉၶႃႈ။ မၢႆတူဝ်ၼပ်ႉ လူဝ်ႇလႆႈတူၺ်းႁေၸႂ်ႉ။ မၢႆၽူင်း မၢႆၸၢၵ်ႈလၢတ်ႈၼႆႉ တူၺ်းႁေၸႂ်ႉ ၸႂ်ႉဢၼ်လီ။ ပေႃးၸႂ်ႉမၢႆၽူင်းၸႃႉလီၼႆၵေႃႈ ၸၢတ်ႈပၢၼ်ၵေႃႈလီ၊ ပေႃးၸႂ်ႉမၢႆၽူင်းၸႃႉဢမ်ႇလီၼႆၵေႃႈ မၼ်းပဵၼ်ယေႃးၵႃႇၼမ်၊ မၼ်းမီးငိုၼ်းလႆႈ၊ မၼ်းၽၢၼ်၊ မၼ်းမီးပျႃႉသၼႃႇ ပၼ်ႁႃၼမ်ၼႃႇ။ မၢႆၽူင်းၼႆႉ မၼ်းၵႂႃႇတၢင်းလႂ်တၢင်းၼၼ်ႉၶႃႈၼႃႇ၊ ၵႂႃႇတၢင်းလႂ်တၢင်းၼၼ်ႉ မိူၼ်ၸိူင်ႉဢတိတ်ႉပဵင်း တီႈလၢတ်ႈမႃး တင်းၼမ်တင်းလၢႆၼႆႉ ပီႈၼွင်ႉႁဝ်းၶဝ် ၶဝ်ၵႂႃႇတူၺ်းၼႂ်းယူႇထုပ်ႉ ၶိုၼ်းတူၺ်း ၶိုၼ်းပဵၼ်တွၼ်ႈပဵၼ်တွၼ်ႈၼႃႇ၊ ၶိုၼ်းၵဵပ်းဢဝ်ပဵၼ်တွၼ်ႈပဵၼ်တွၼ်ႈ တၢင်းႁူႉ ဝၼ်း 15 ၼႃႇ 15 မိၼိတ်ႉၼႃႇ၊ ဝၼ်းၼိုင်ႈ 15 မိၼိတ်ႉ 15 မိၼိတ်ႉၼႆႉ ၶဝ်တေယွၼ်းဢဝ်ၶၢဝ်းယၢမ်းႁေ မႃးဢုပ်ႇမႃးၶႆႈၼႄ မႃးတွၼ်ႈ ပေႃႈမႄႈပီႈၼွင်ႉၶဝ် ႁႂ်ႈပေႃႈမႄႈပီႈၼွင်ႉၶဝ် ၸႂ်ႉမၢႆတူဝ်ၼပ်ႉ မၢႆၽူင်း မၢႆၸၢၵ်ႈလၢတ်ႈၼႆႉ ႁႂ်ႈၸႂ်ႉၸႃႉလီ ႁႂ်ႈၸႂ်ႉၸႃႉလီ။ ပေႃးၸႂ်ႉၸႃႉလီၵေႃႈ ၵၢၼ်ငၢၼ်းလီ မီးငိုၼ်းမီးၶမ်း မီးတၢင်းႁၵ်ႉလီ မီးပၢႆးယူႇလီၶႅမ်ႉ ပၢႆးယူႇလီလီ ယူႇလီၵိၼ်ဝၢၼ်ၼႃႇ တူဝ်ၵျေႃႇၸႂ်ၵျေႃႇ မၢၵ်ႈမီးငိုၼ်းၶမ်း တၢင်းႁၵ်ႉလီ။ ဢူဝ်ႇၶေႇ ဢူဝ်ႇၶေႇ ၵူႈၵေႃႉၵူႈၵူၼ်းၶႃႈ မိူဝ်ႈၼႆႉ ၽူပ်ႉၵၼ်ၼႆႉၵွၼ်ႇ တေႃႇဝၼ်းၽုၵ်ႈ ၵေႃႈၽူပ်ႉၵၼ်ထႅင်ႈၵၼ်ၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ ပေႃးၶႂ်ႈထူဝ်းမႃးထၢမ်ၵေႃႈ ထူဝ်းမႃးလႆႈၶႃႈ။ ပေႃးဢမ်ႇပွင်ႇၸႂ်ၵေႃႈ ထူဝ်းမႃးထၢမ်လႆႈတႃႇသေႇၶႃႈ။ 098 789 3568၊ 098 789 3568 ၼႃႇ၊ 098 789 3568 ၼႃႇၶႃႈ။ ၶူးမိူင်းလီၶႃႈ၊ ၶူးမိူင်းလီ မႂ်ႇသုင် ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်း လႄႈ တႆးၵေႃႉတင်းသဵင်ႈ မႂ်ႇသုင်ၶႃႈ။